ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထူပ်းၺႃးၵၼ်ၶၢဝ်ႇထႅင်ႈယဝ်ႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မီးပီႈၼွင်ႉတႆးၵေႃႉမိူင်းတႆးလၢႆၵေႃႉၼႃႇၶႃႈၼႃႇ တွင်ႈတၵ်ႉထၢမ်ၶဝ်ႈမႃးဝႃႈ ၸွင်ႇဢဝ်ၶွင်မိူင်းထႆးၼႆႉ သူင်ႇထိုင်မိူင်းတႆးၶႃႈႁႃႉ၊ လႄႈၵေႃႈ လူတ်ႉမိူင်းတႆးၼႆႉ တင်းလူတ်ႉမိူင်းထႆး ၸွင်ႇမၼ်း ဢလႆႇမၼ်း ႁိုဝ် ၶိူင်ႈၼႂ်းမၼ်း ၸွင်ႇမၼ်းတေမိူၼ်ၵၼ်ၼႆ ၶဝ်ဝႃႈၼႃႇ။ ဢေႃႈ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄၼႃႇၶႃႈၼေႃႈ။ ဢေႃႈၶႃႈ ၶွင်မိူင်းထႆးလႄႈ ၶွင်မိူင်းတႆး ၸွင်ႇတေသူင်ႇပၼ်လႆႈၼႆၶႃႈၼေႃႈ။ ဢေႃႈၶႃႈ သူင်ႇပၼ်လႆႈၶႃႈဢေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈလႆႈၶွင်မိူင်းထႆးၼႆၵေႃႈ တွင်ႈတၵ်ႉထၢမ်ၶႃႈႁဝ်းမႃးလႆႈၶႃႈၼေႃႈ။ ၶႃႈတေၸတ်းႁႃသေယဝ်ႉ သူင်ႇပၼ်ပီႈၼွင်ႉၶဝ်ၶႃႈၼႃႇ။ ပေႃးၶႂ်ႈလီတႄႉၵေႃႈ ထၢႆႇၶႅပ်းႁၢင်ႈ ႁိုဝ် ယဝ်ႉၵေႃႈ ၸႅင်ႈမၢႆလဵၵ်ႈဢီႈသင်မၼ်းတၢင်ႇတၢင်ႇၼႃႇၶႃႈၼေႃႈ၊ မၢႆလဵၵ်ႈၶိူင်ႈ ႁိုဝ် ဢီႈသင် ဢိၼ်ႇၸိၼ်ႇၶွင်မၼ်းၼႃႇ၊ ယဝ်ႉၵေႃႈ သူင်ႇမႃးထၢမ်ၶႃႈၵွၼ်ႇၼႆၶႃႈၼေႃႈ။ ပေႃးဝႃႈၶႃႈၵေႃႈ တေလႆႈၶျႅၵ်ႉရႃးၶႃးသေ လၢတ်ႈၼႄပီႈၼွင်ႉၶဝ်ဝႃႈ မၼ်းၵႃႈၼႆႉၵႃႈၼႆႉ ၸွင်ႇတေဢဝ်ၶႃႈၼႆ။ ပေႃးဢဝ်ၼႆၵေႃႈ ႁဝ်းၵေႃႈ ၸတ်းသူင်ႇပၼ်ၵၼ် တူၵ်းလူင်းရႃးၶႃးၵၼ်ႁဵတ်းၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယဝ်ႉၵေႃႈ လူတ်ႉမိူင်းတႆးလႄႈ လူတ်ႉမိူင်းထႆး ဢလႆႇၼႂ်းမၼ်း ၸွင်ႇမိူၼ်ၵၼ်ၼႆၶႃႈၼေႃႈ။ မၢင်လုၼ်ႈၵေႃႈ တေဢမ်ႇမိူၼ်ၶႃႈၼႃႇ ပီႈၼွင်ႉၶဝ်ၼႃႇ။ တႄႉၵေႃႈ မၢင်လုၼ်ႈၵေႃႈမိူၼ်ၶႃႈဢေႃႈ။ ၵူၺ်းၵႃႈ မၢင်လုၼ်ႈၵေႃႈ တေဢမ်ႇမိူၼ်ၶႃႈ၊ မၼ်းတေၵႂႃႇၼႆၶႃႈဢေႃႈ။ ပေႃးဝႃႈ မိူင်းႁဝ်း ႁမ်ႉၸႂ်ႉၶွင်ၸပၢၼ်ႇၶႃႈၼႃႇ၊ ၵူၺ်းၵႃႈ မိူင်းထႆး ႁမ်ႉၸႂ်ႉၶွင်ထႆးၼႃႇၶႃႈ၊ မၼ်းတေၵႂႃႇၵၼ်ၸိူင်ႉၼၼ်ၶႃႈ ပီႈၼွင်ႉၶဝ်ၼႃႇ။ မၼ်းတေဢမ်ႇမိူၼ်ၵၼ်တႄႉတႄႉဝႃႈၶႃႈၼႃႇ။ ၵူၺ်းၵႃႈ ဢၢႆႈ ထႃႈပဵၼ်လူတ်ႉဝီႇဝူဝ်ႇ လူတ်ႉဝီႇဝူဝ်ႇ ဝီႇၵူဝ်ႇၶဝ် လူတ်ႉၾွတ်ႉၶဝ် ဢီႇသူႇသူႇၶဝ်ၼႆႉ တႄႉၵေႃႈ ၶွင်မၼ်းတေၶၢႆႉၶၢႆႉ လႄႈၵေႃႈ မိူၼ်ၵၼ်ၶႃႈၼႃႇ။ မိူၼ်ၵၼ်ၶႃႈလႄႈ မိူၼ်ၵၼ်ၼႃႇၶႃႈ။ ၵူၺ်းၵႃႈ လူတ်ႉမိူၼ်ၸိူင်ႉ တႆးႁတ်ႉသူႇ ဢီႈသင်တၢင်ႇတၢင်ႇ တွင်ႈႁႃၶွင်လႆႈၶႃႈ၊ မၼ်းၵေႃႈႁႃလႆႈၶႃႈ။ ၵူၺ်းၵႃႈ မၼ်းတေယၢပ်ႇဢိတ်းဢိတ်းၶႃႈၼႃႇ။ ဢေႃႈၶႃႈ ပေႃးဝႃႈပီႈၼွင်ႉၶဝ်တေသင်ႇၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈ ဢမ်ႇပဵၼ်သင်ၶႃႈ။ သင်ဝႃႈႁႃလႆႈၵေႃႈ တေႁႃပၼ်ၶႃႈၼႃႇ၊ သင်ဝႃႈဢမ်ႇႁႃလႆႈၵေႃႈ တေလၢတ်ႈၼႄပီႈၼွင်ႉၶဝ်ၼေႃႈ။ သင်ပီႈၼွင်ႉၶဝ်ဢမ်ႇသိုဝ်ႉၼႆၵေႃႈ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈၵေႃႈ တွင်ႈတၵ်ႉထၢမ်ၶဝ်ႈမႃး ရႃးၶႃးမၼ်း ႁိုဝ် ၵႃႈမၼ်းၵေႃႈလႆႈၶႃႈၼေႃႈ ဝႃႈ ဢၼ်ၼႆႉ ၵႃႈႁိုဝ် ၵႃႈႁိုဝ် ပေႃးသင်ႇတိတ်းတေႃႇၵႂႃႇ ၵႃႈႁိုဝ်ၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉလၢႆၵေႃႉၼႃႇၶႃႈၼႃႇ ဢၼ်ၶႃႈႁဵတ်းၶလိပ်ႉ ဢၢႆႈၶတ်းၾႆးၼႃႈလူတ်ႉႁဝ်းၶႃႈၼႃႇ။ ဢေႃႈၶႃႈ ၸွင်ႇမီးထႅင်ႈၶႃႈၼႆၶႃႈ။ မီးၶႃႈ ပီႈၼွင်ႉၶဝ် မီးၶႃႈ သင်ႇလႆႈၶႃႈၼႃႇ။ ဢေႃႈ ဢၼ်ၼၼ်ႉၵေႃႈ ၶၢႆသူင်ႇပၼ်မိူင်းတႆး ပီႈၼွင်ႉမိူင်းတႆးၵေႃႈ ၼမ်ၼႃႇၶႃႈၼႃႇ။ ဢူဝ်ႈ လၢႆ ၶႂ်ႈမီးပဵၼ်သိပ်းဢႃႈၶႃႈယဝ်ႉ ၼမ်ၼႃႇၶႃႈၼႃႇ။ ပီႈၼွင်ႉမိူင်းတႆး ဢဝ်ၵႂႃႇၸႂ်ႉၵၼ်ၶႃႈ ၶႅမ်ႉၼႃႇၶႃႈဢႃႈ။ ဢေႃႈၶႃႈ မီးၶႃႈ မီးၶႃႈ။ သင်ပီႈၼွင်ႉၶဝ်တေသင်ႇၵေႃႈ ထၢမ်ၶဝ်ႈမႃး ယဝ်ႉတွင်ႈတၵ်ႉၶဝ်ႈမႃးၼႂ်းၾဵတ်ႉၶႃႈလႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆၶႃႈ ပီႈၼွင်ႉၶဝ်ၶႃႈၼႃႇ ၼႆၶႃႈ တိုၵ်ႉမီးဝႆႉၶႃႈ ၼႆၶႃႈ ၶႃႈၵေႃႈဢဝ်မႃးၸႂ်ႉဝႆႉ တိုၵ်ႉမီးဝႆႉၶႃႈၼႃႇ။ ဢူဝ်ႈ ပေႃးသိုဝ်ႉမႃးၼႆတႄႉ ဢူဝ်ႈ ၸႂ်ႉလႆႈ တေႃႇပေႃးၵွႆၶႃႈ ပီႈၼွင်ႉၶဝ် ဢမ်ႇၶၢမ်ႇတေႃႇၵွႆၶႃႈ ဢမ်ႇၶၢမ်ႇတေႃႇၵွႆၶႃႈ ၼႆၶႃႈ။ သုတ်းယွတ်ႈၶႃႈ ပီႈၼွင်ႉၶႃႈ ၸႂ်ႉလီၼႃႇၶႃႈၼႃႇ။ မၼ်းတေမီးသၢႆၾူင်းသၢႆၾႆး ဢၼ်လႂ်ဢီႈသင်တၢင်ႇတၢင်ႇ မီးၼမ်ၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ယဝ်ႉၵေႃႈ ၼမ်ႉယႃၶႃႈၼႃႇ သင်ပီႈၼွင်ႉဢၼ်လႆႈသိုဝ်ႉ ႁင်းၶႃၵႂႃႇၸိူဝ်းၼၼ်ႉၶႃႈၼႃႇ ၼမ်ႉယႃမၼ်းၶႃႈၼႃႇ။ သင်ပီႈၼွင်ႉၶဝ် ၼမ်ႉယႃမၼ်းၸႂ်ႉမူတ်းယဝ်ႉၼႆၵေႃႈ သင်ႇၶႃႈမႃးလႆႈၶႃႈၼႃႇ ၶႃႈတေၸတ်းသူင်ႇပၼ်ၶႃႈၼႃႇ။ ဢဝ်ၶူတ်ႇယႂ်ႇယႂ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉ ၶူတ်ႇမိူၼ်ၼႆၶႃႈ ပီႈၼွင်ႉၶႃႈၼႃႇ။ မၼ်းတေယႂ်ႇယႂ်ႇမိူၼ်ၼၼ်တူၺ်းၶႃႈလႄႈ။ ဢေႃႈ ပဵင်းၽႃႇမိုဝ်းၶႃႈတူၺ်းၶႃႈလႄႈ ယႂ်ႇမိူၼ်ၼႆၶႃႈ။ ဢၼ်ပၼ်ၵႂႃႇပီႈၼွင်ႉၶဝ်ၼၼ်ႉ တေမွၵ်ႈၼႆႉၶႃႈၼေႃႈ။ ပေႃးဝႃႈပိူၼ်ႈထႅမ်မႃးၵေႃႈ မၼ်းတေမွၵ်ႈၼၼ်ႉ ၶႃႈၵေႃႈလႆႈၸတ်းသူင်ႇၵႂႃႇပၼ်မွၵ်ႈၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ႁဝ်းသိုဝ်ႉၽိူမ်ႉၼႆၶႃႈၼႃႇ ၶႃႈၵေႃႈလႆႈသိုဝ်ႉၽိူမ်ႉ ပေႃးဝႃႈမၼ်းၸႂ်ႉလီလႄႈ မၼ်းမူတ်းၼႆၶႃႈၼေႃႈ။ ၼႆၶႃႈ လႆႈသိုဝ်ႉၽိူမ်ႉၼႆၶႃႈ ယႂ်ႇယႂ်ႇၶႃႈ။ ဢေႃႈၶႃႈ သင်ပီႈၼွင်ႉၶဝ်လူဝ်ႇၸိူင်ႉၼႆၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼေႃႈ။ ၶႃႈတေၸတ်းသူင်ႇပၼ်ပီႈၼွင်ႉၶဝ်ၶႃႈၼႃႇ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ဢမ်ႇလႆႈတူၺ်းဝီႇတီႇဢူဝ်ႇဢၼ်လႂ်ၶႃႈ လႆႈႁဵတ်းဝႆႉၼႆၵေႃႈ ၶႃႈႁဵတ်းဝႆႉ မီးဝႆႉၼမ်ၼႃႇၶႃႈၼႃႇ ပီႈၼွင်ႉၶဝ်ၼႃႇ။ ဢွၼ်ၵၼ်ၵႂႃႇလဵပ်ႈႁဵၼ်းတူၺ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈမၼ်းပဵၼ်တၢင်းႁူႉတၢင်းႁၼ်လၢႆလၢႆၼႆၶႃႈၼေႃႈ ႁူႉဝႆႉလီၵႂႃႇၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ သင်ဝႃႈလူတ်ႉႁဝ်းၵွႆၸွမ်းတႃႈၸွမ်းတၢင်းၼႆၵေႃႈ ႁဝ်းတေလႆႈၶျႅၵ်ႉပၼ်ၼႃႇၶႃႈၼေႃႈ။ လူတ်ႉပိူၼ်ႈသေဢမ်ႇဝႃႈ လူတ်ႉႁဝ်းသေဢမ်ႇဝႃႈ ႁဝ်းတေလႆႈႁူႉဝႃႈ ဢေႃႈ ဢၼ်ၼႆႉမၼ်းတေဢမ်ႇၶပ်းၵႂႃႇလႆႈဢႃႈ ဢၼ်ၼႆႉတေၶပ်းၵႂႃႇလႆႈၼႆ ႁဝ်းၵေႃႈတေလႆႈႁူႉ လူတ်ႉႁဝ်းတေဢမ်ႇလႆႈၵွႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶွပ်ႈၸႂ်ပီႈၼွင်ႉတင်းမူတ်းတင်းသဵင်ႈၼႆၶႃႈၼေႃႈ တီႈမႃးတူၺ်းဝီႇတီႇဢူဝ်ႇၶႃႈ ႁႂ်ႈမႃးႁွတ်ႈထိုင်ၵႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ယွၼ်းၶႃႈၵေႃႈ ၼမ်ၼႃႇၶႃႈၼႃႇ။ ၵူၺ်းၵႃႈ ၶႃႈၵေႃႈယွၼ်းပီႈၼွင်ႉၶဝ်ဢိတ်းၶႃႈၼႃႇ ယွၼ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းၾေႃးလူဝ်း တိတ်းတၢမ်းပၼ်ၽွင်ႈၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ မၼ်းတေမီးႁႅင်းၸႂ်တၢင်းတႃႇၶႃႈၼႆၶႃႈၼႃႇ။ ဢေႃႈၶႃႈ သင်ပီႈၼွင်ႉၶဝ်မီးပၼ်ႁႃလွင်ႈလူတ်ႉလွင်ႈၵႃးသေဢမ်ႇဝႃႈၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼေႃႈ။ ဢေႃႈၶႃႈ ၶႃႈတေ သင်ဝႃႈၶႃႈတၼ်းၼႆၵေႃႈ ၶႃႈတေတွပ်ႇပၼ်ပီႈၼွင်ႉၶဝ်ၶႃႈၼႄႇ။ ဢေႃႈၶႃႈ မႂ်ႇသုင်ပီႈၼွင်ႉမူတ်းတင်းသဵင်ႈၶႃႈ ပီႈၼွင်ႉၶဝ်ၶႃႈ။ ယႃႇလိုမ်းၶႃႈ ၶွင်တိုၵ်ႉမီးၶႃႈ ၶွင်တိုၵ်ႉမီး သင်ႇလႆႈၶႃႈ။